ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်း လၢႆးသၢင်ႈသွပ်ႉဝႄးၶႃႈၼေႃႈ။ မိူဝ်ႈၼႆႉ ၵႆႉႁၼ်ပီႈၼွင်ႉတႆးၶဝ် ႁၢမ်ႈၼမ်ၶႃႈၼေႃႈ။ ဝႃႈၵူႈၵေႃႉၵေႃႈ ၵႆႉမေႃသၢင်ႈသွပ်ႉဝႄး မေႃတႄႉမေႃၶႃႈၼေႃႈ။ သၢင်ႈသွပ်ႉဝႄးတႄႉ မၼ်းငၢႆႈ ပေႃးဝႃႈၼဵၵ်းယႅတ်ႉဢေႃႈ ၼဵၵ်းဢၼ်တႃး ၼဵၵ်းဢၼ်တႃး ဢၼ်တႃးၼႆႉ ၵႂႃႇတီႈၵေႃႈ မၼ်းၵေႃႈသၢင်ႈသွပ်ႉဝႄးလႆႈဢႃႈ။ ၵေႃႈ ၵႃႈသွပ်ႉဝႄးၼႆႉ ႁႂ်ႈမၼ်းပဵၼ် ၾူးဝႃးသျိၼ်းၼႆႉ ႁႂ်ႈမၼ်းမိူၼ်ၸိူင်ႉႁဝ်းၸႂ်ႉလၢႆႇသဵၼ်ႇၵၼ်ၼေႃႈ။ ၶွင်ၼႃႇ သွပ်ႉဝႄးၼွၵ်ႈမိူင်း ဢၼ်ပိူၼ်ႈၸႂ်ႉတႄႉ ပိူၼ်ႈသိုဝ်ႉၸႂ်ႉသွပ်ႉဝႄးၼိုင်ႈဢၼ် တူၵ်း 4-5 မိုၼ်ႇ 100,000 2-3 သႅၼ် ႁဵတ်းၼႆၵေႃႈမီးၼၼ်ႉၶႃႈၼေႃႈ။ ဢၼ်ႁဝ်းၸႂ်ႉမိူင်းမၢၼ်ႈၼႆႉ ႁႂ်ႈပဵၼ် ၶရႅၵ်ႉသွပ်ႉဝႄးၼႆၵေႃႈ မၼ်းပဵၼ် 1500 သွပ်ႉဝႄးဢၼ်ပွမ်ၼႆၵေႃႈ လႆႈဝႃႈၼေႃႈ မၼ်းၸႂ်ႈဢၼ်ၸႅတ်ႈၼၼ်ႉၶႃႈ။ ၸိူင်ႉၼၼ် ႁဝ်းၸႂ်ႉၸိူင်ႉၼၼ် ပေႃးႁဝ်းဢမ်ႇထဵင်ႁေၸႂ်ႉ ပေႃးႁဝ်းဢမ်ႇသႂ်ႇၵီးႁေၸႂ်ႉၵေႃႈ ပွင်ႇဝႃႈ ႁဝ်းဢမ်ႇလႆႈ ဢၼ်မၼ်းပၼ် ၾင်ႇသျိၼ်ႇၼၼ်ႉ ႁဝ်းဢမ်ႇလႆႈၸေးၸေးၼၼ်ႉၶႃႈၼေႃႈ။ ၵမ်းၼႆႉ လၢႆးႁဝ်းမႃးတူၺ်းလၢႆးသၢင်ႈၶႃႈၼေႃႈ။ လၢႆးသၢင်ႈသွပ်ႉဝႄးၼႆႉ မၼ်းမီးလၢႆမဵဝ်းၼႃႇ။ ၶႃႈႁဝ်းမႃးတူၺ်း လဵပ်ႈႁဵၼ်းတူၺ်းသွပ်ႉဝႄးၵၼ်ၼေႃႈ။ သွပ်ႉဝႄးၼႆႉ မၼ်းတေမီးယူႇ သွပ်ႉဝႄးဝႃးသျိၼ်းၶႃႈၼေႃႈ။ သွပ်ႉဝႄးဝႃးသျိၼ်းၼႆႉ ၼိုင်ႈၼႆႉ မၼ်းတေပဵၼ် ၾူးဝႃးသျိၼ်း။ မၼ်းၶႃႈတေတႅမ်ႈၵမ်းၶႃႈၼေႃႈ။ သွင်ၼႆႉ ၵမ်း ပဵၼ်ၶဝ်ၸိူဝ်းၼႆႉၶႃႈ။ မၼ်းမၢႆၼိုင်ႈၼႆႉ တေပဵၼ် ၾူးဝႃးသျိၼ်းၶႃႈၼေႃႈ။ ၼႂ်းၾူးဝႃးသျိၼ်းၼႆႉတႄႉ မၼ်းဢမ်ႇမီးပၼ်ႁႃၶႃႈ သၢင်ႈၵမ်းလဵဝ် ပေႃးမၼ်းၸႂ်ႉလႆႈၵမ်းလဵဝ်ၼၼ်ႉၼႃႇ။ ပေႃးဝႃႈ ၾူးဝႃးသျိၼ်းၼႆႉ မိူၼ်ၵၼ်ၼႆႉ မၼ်းၶႃႈတေႁႃတူၺ်း ၶုၼ်ၸမ်သွပ်ႉဝႄးဢၼ်မႃးၼေႃႈ။ မိူၼ်ၼင်ႇ မႅတ်ႉၵျိၵ်ႉၼၼ်ႉၵေႃႈ ၾူးဝႃးသျိၼ်းၶႃႈၼႃႇ၊ မိူၼ်ၼင်ႇ ၼူၵ်ႉပႅတ်ႉၵေႃႈ ၸိူဝ်းၼၼ်ႉၵေႃႈ ၾူးဝႃးသျိၼ်း၊ ဢၼ်တႆႇပဵၼ်ၼႃႇ ၸိူဝ်းၼၼ်ႉၵေႃႈ ၾူးဝႃးသျိၼ်း၊ ပေႃးဝႃႈသၢင်ႈၵေႃႈ ၸႂ်ႉလႆႈၵမ်းလဵဝ်ၶႃႈၼႃႇ၊ မၼ်းယွၼ်းၵီးယွၼ်းႁၢဝ်ၶႃႈ၊ သၢင်ႈၵေႃႈ ၸႂ်ႉလႆႈၵမ်းလဵဝ်။ ၼၼ်ႉပဵၼ် ၾူးဝႃးသျိၼ်းၶႃႈ ၶဝ်ၸိူဝ်းၼၼ်ႉၼႃႇ။ မၼ်းလူဝ်ႇသႂ်ႇၵီးၶႃႈၼေႃႈ၊ မၼ်းလူဝ်ႇသႂ်ႇၵီး မၼ်းတွင်ႈလူဝ်ႇႁဵတ်းႁၢင်ႈဢဝ် ပဵၼ်သၢင်ႈၵေႃႈ ၸႂ်ႉလႆႈၵမ်းလဵဝ်။ မိူၼ်ၼင်ႇ VLC player ၸိူဝ်းၼၼ်ႉၵေႃႈ မၢင်ဢၼ် ဢၼ်ပဵၼ် ၾရီးဝႃးသျိၼ်းၵေႃႈမီးၶႃႈၼႃႇ။ မၼ်းပၼ်ၸႂ်ႉလၢႆလၢႆဢၼ်ၼႆႉၶႃႈ၊ မၼ်းပႆႇဢဝ်ငိုၼ်း။ ၼိုင်ႈ ထရႃႇဝႃးသျိၼ်းၼႆႉၶႃႈ ဢၼ်ၼၼ်ႉလႄႈ မၼ်းတႅပ်းတတ်းၶၢဝ်းယၢမ်းႁေၸႂ်ႉၶႃႈ ဢၼ်ၼၼ်ႉၼႃႇ။ မၼ်းတႅပ်းတတ်းၶၢဝ်းယၢမ်း မိူၼ်ၸိူင်ႉ ဝိၼ်းတူဝ်း ဝႃႈၼၼ်ၵေႃႈ သွပ်ႉဝႄးမၢင်ဢၼ်ၼၼ်ႉၶႃႈ ပၼ်ၸႂ်ႉတႃႇ 30 ဝၼ်းၼႃႇ ပၼ်ၸႂ်ႉတႃႇ 7 ဝၼ်း ႁဵတ်းၼၼ်ၼႃႇ။ ပေႃးၸႂ်ႉ 7 ဝၼ်းယဝ်ႉ ပေႃးဝႃႈၶႂ်ႈၸႂ်ႉထႅင်ႈၵေႃႈ သိုဝ်ႉဢဝ် ၼၼ်ၵေႃႈ သႂ်ႇၵီးၼႃႇ လီၸႂ်ႉမႃးၼႆၶႃႈ ထရႃႇဝႃးသျိၼ်းၼႃႇ။ ဢၼ်ပဵၼ် ၾရီးဝႃးသျိၼ်းၼႆႉၵေႃႈ မၼ်းၵေႃႈမိူၼ်ၵၼ်ၼႃႇၶႃႈ။ ၾရီးဝႃးသျိၼ်းၼႆႉ ႁၢမ်ႈၼမ်ၼႆႉ ပဵၼ်ဢၼ်လႂ်ဢၼ်ၼႆႉ ပဵၼ်မိူၼ်ၸိူင်ႉဝႃႈ ၾၢႆႇၾွၵ်ႉ ၶဝ်ၸိူဝ်းၼႆႉၶႃႈ၊ ၾၢႆႇၾွၵ်ႉဝႃႈ ၵျီႇထွၵ်ႉဝႃႈ မူဝ်ႇၸီႇလႃႇ ၶဝ်ၸိူဝ်းၼႆႉၼႃႇ ႁၢမ်ႈၼမ်ၼႆႉ တေပဵၼ်ၸိူင်ႉၼႆၶႃႈ။ ၼၼ်ႉၵေႃႈ ၾရီးဝႃးသျိၼ်း ၶႂ်ႈမိူၼ်ၸိူင်ႉ ၾူးဝႃးသျိၼ်းၼႆၶႃႈ။ ၵေႃႈ ဢၼ်ၼႆႉတႄႉ မၼ်းတိုၵ်ႉပၼ်ၸႂ်ႉလၢႆလၢႆ ၾရီးဝႃးသျိၼ်းၼႆႉ။ ၾရီးဝႃး ႁိုဝ် ယဝ်ႉၵေႃႈ ၾရီးဝႃးသျိၼ်းၼႆႉ ၶၢမ်ႇပေႃးပိူင်ႈၵၼ်ၶႃႈ။ ဢၼ်ၼႆႉ ယဝ်ႉၵေႃႈ ဢၼ်ၼႆႉၼႆႉ ပုင်ႇၸၢမ်ႇၶဝ်ၼႆႉ ၶဝ်ၶႂ်ႈမိူၼ်ၵၼ်ဝႆႉတင်း ၾၢႆႇၾွၵ်ႉ ႁႂ်ႈၼင်ႇၼႆ ၵေႃႈ ဢၼ်ၼႆႉၼႆႉ ပိူင်မၼ်းတိုၼ်းမီးသႂ်ႇပႃးၶႃႈ။ ၾူးဝႃးသျိၼ်းၼႆႉသမ်ႉ ၶဝ်သၢမ်ဢၼ်ၼႆႉ ၶဝ်မိူၼ်ၵၼ်ၶႃႈ။ ဢၼ်ၶဝ်ၸိူဝ်းၼၼ်ႉၼႆႉ ၶဝ်လႆႈဝႃႈ ၶဝ်မိူၼ်ၵၼ်ဢေႃႈ။ ၵူၺ်းၵႃႈ မၼ်းပိူင်ႈၵၼ်ၼႆႉ ၾူးဝႃးသျိၼ်း ပေႃးသၢင်ႈၵေႃႈ မၼ်းတိုၼ်းၸႂ်ႉလႆႈတဵမ်ထူၼ်ႈၵမ်းလဵဝ် မၼ်းဢမ်ႇလူဝ်ႇသႂ်ႇၵီးသႂ်ႇသင်ဢႃႈ။ ပွင်ႇဝႃႈ သွပ်ႉဝႄးဢွၵ်ႇမႂ်ႇ ပိူၼ်ႈၶႂ်ႈပၼ်ႁဝ်းၸၢမ်းတူၺ်း ပေႃးၸၢမ်းတူၺ်း ဢဝ်မၼ်းၶႅမ်ႉ ပိူၼ်ႈႁူႉဝႃႈၶႅမ်ႉမႃး ပိူၼ်ႈဢွၵ်ႇႁႂ်ႈၶိုၼ်ႈ ထရႃႇဝႃးသျိၼ်း။ ပေႃးထရႃႇဝႃးသျိၼ်းၼႆ ပိူၼ်ႈတေပၼ်ၸႂ်ႉ 7 ဝၼ်း၊ ပေႃးၸႂ်ႉ 7 ဝၼ်း ဢဝ်ႁူႉဝႃႈၶႅမ်ႉမႃးၼႆၵေႃႈ ပိူၼ်ႈတေပိၵ်ႉပႅတ်ႈၼၼ်ႉၼႃႇ။ ပေႃးပိၵ်ႉပႅတ်ႈ ဢဝ်မိူၼ်ၸိူင်ႉ ဝိၼ်းတူဝ်းႁဝ်း ၸိူင်ႉမိူဝ်ႈလဵဝ်ၼႆႉ ႁဝ်းၸႂ်ႉလႆႈ 30 ဝၼ်း။ ၼႂ်း 30 ဝၼ်းၼႆႉ ဝႃႈႁဝ်းဢမ်ႇႁဵတ်း ဢပ်ႉတဵတ်ႉၵေႃႈ မၼ်းတေၵႂႃႇတူၵ်းပႅတ်ႈၼၼ်ႉၶႃႈၼေႃႈ။ ဢၼ်ၼႆႉ ၾရီးဝႃးသျိၼ်းၵေႃႈ မၼ်းၵေႃႈမိူၼ်ၵၼ်ၼႃႇၶႃႈ။ ၾရီးဝႃးသျိၼ်းၼႆႉတႄႉ မၼ်းတႃႇဝႃႈ ငိုၼ်းဢဝ်ႁၢင်ႈ မၼ်းၶႂ်ႈပၼ်ပိူၼ်ႈၸႂ်ႉသွပ်ႉဝႄး ႁိုင်ၸိုဝ်ႈသဵင်ယႂ်ႇမႃး။ ပေႃးမၼ်းၸိုဝ်ႈသဵင်ယႂ်ႇမႃး မိူဝ်ႈၼၼ်ႉၵွၼ်ႇ မၼ်းဢမ်ႇၵႆႉၶိုၼ်းႁဵတ်း တၢၼ်ႇႁဵတ်းၶၢႆသွပ်ႉဝႄး ၵေႃႈတေႁဵတ်းၶၢႆ ၾရီးဝႃးၶဝ် ၾရီးဝႃးသျိၼ်းၶဝ်ၼႆႉ ၶဝ်ၶႂ်ႈမိူၼ်ၵၼ်ၼႃႇၶႃႈ။ ဢၼ် ပေႃႇတေပိူဝ်ႇ ဢၼ်ၼႆႉၸမ်ႉ မၼ်းပဵၼ်သွပ်ႉဝႄးဢၼ်ၼႆႉၶႃႈ ၵေႃႈမၼ်းလႆႈႁဵတ်း ဢိၼ်ႇသတေႃး ပေႃးဝႃႈမိူၼ် ပေႃးဢဝ်ၸၼ်ဢွၵ်ႇမႃးၼႆၵေႃႈ ပေႃးၽုၺ်ႇၵေႃႈ မၼ်းလႆႈၵမ်းလဵဝ်ၼႃႇ။ ပုင်ႇၸၢမ်ၶႃႈၼႆႉ ဢၼ် ပုင်ႇၸၢမ်ၼႆႉ လႄႈ မီးၼႆလႄႈ ၼႃႇ။ Samsung A84 order ၵမ်းၶႃႈၼႃႇ ဢၼ်ၼႆႉႁႃၵမ်းၼႃႇ ၼႆႉၶႃႈၼႃႇ။ ဢူဝ်ႇတိၼ်ႇ သွပ်ႉဝႄးၼႆႉ ပေႃးတၢင်ႇၾႅမ်ႉဝႆႉ ၾူၼ်းသၢမ်သွင်ႁႃႉ ဢၼ်ၼၼ်ႉၵေႃႈ တေၸႂ်ႉဢူဝ်ႇတိၼ်ႇၼႆႉၶႃႈ။ ဢၼ်ၼႆႉမၼ်းပဵၼ် ပေႃႇတီႇပႄႇ သွပ်ႉဝႄးၶႃႈၼႃႇ။ ပေႃးၽုၺ်ႇၼိူဝ်ၼႆၵေႃႈ မၼ်းလႆႈ မၼ်းၸႂ်ႉႁဵတ်း ဢိၼ်ႇသတေႃးၼႃႇ။ ၼၼ်ႉၼႆၵေႃႈ မၼ်းဢွၵ်ႇမႃးၵမ်းလဵဝ် ၼႂ်းပေႃႇတီႇပႄႇၶႃႈ။ မၼ်းႁၢမ်းၼမ်ၼႆႉ မၼ်းႁဵတ်းၵၢၼ်ၼိူဝ် မႅမ်ႇမူဝ်ႇရီႇ လႄႈ ႁၢတ်ႉတိတ်ႉၼႆႉၶႃႈ။ ဢၼ်ၼၼ်ႉ ဢၼ်ႁၼ်ဝႆႉ မၼ်းတေမီးဝႆႉၼိူဝ်ႁၢတ်ႉတိတ်ႉ တႄႉဝႃႈ ပေႃးၽုၺ်ႇၼႆ မၼ်းတေရၼ်းပၼ်ၼိူဝ် မႅမ်ႇမူဝ်ႇရီႇၼၼ်ႉၶႃႈၼေႃႈ။ မၼ်းႁဵတ်းၵၢၼ်ဝႆႉပၼ်သွင်ဢၼ်ၼႆႉ ဢၼ်ၼႆႉ ပေႃႇတီႇပႄႇ သွပ်ႉဝႄးၼႆႉၵေႃႈ ၶဝ်ၶွင်ႉႁႃႉ။ ယဝ်ႉၵေႃႈ မီးထႅင်ႈဢၼ်ၶႃႈ ပေႃႇတီႇပႄႇ သွပ်ႉဝႄးၼႆႉ မၼ်းတေပဵၼ်မီးၼႂ်း ပဵၼ် ၾူဝ်ႇတူဝ်ႇသျွပ်ႉၶႃႈၼႃႇ။ ၵမ်းၶႃႈ တေႁႃပၼ်ထႅင်ႈဢၼ်ၶႃႈ။ ဢေႃႈၶႃႈ မၼ်းလဵဝ်ၶႃႈၼႃႇ သွပ်ႉဝႄးၶႃႈ ၵေႃႈမၼ်းဢၼ်လဵဝ် မၼ်းမိူၼ်ဢၼ်ၼႆႉၶႃႈၼႃႇ။ ၵေႃႈၶႂ်ႈတူၺ်းၼႂ်း ၵူးၵိူဝ်ႇ ၵေႃႈလႆႈၶႃႈ ပေႃႇတီႇပႄႇ သွပ်ႉဝႄးၼႃႇၶႃႈ။ ပေႃႇတီႇပႄႇ သဵင်ၵူၼ်းၵမ်ႈၽွင်ႈၼႃႇ။ ပေႃႇတီႇပႄႇ သွပ်ႉဝႄးၼႆႉ တေမီးပုၼ်ႉၼႃႇ။ ဢၼ်ၼႆႉ ဢွၼ်ႇပလွၵ်ႉၶႃႈၼႃႇ။ ဢၼ်ၼႆႉၵေႃႈလႆႈ ဢူဝ်ႇတိၼ်ႇ သွပ်ႉဝႄးၼႆႉၵေႃႈ မၼ်းပဵၼ်ပေႃႇတီႇပႄႇမႃးၼႃႇ ဢူဝ်ႇတိၼ်ႇ သွပ်ႉဝႄးၼႃႇ။ တႃႇတၢင်ႇၾႅမ်ႉဝႆႉ ၾူၼ်းသၢမ်သွင်ၼႃႇ။ ဢၼ်ၼႆႉၶႃႈ ပေႃးၽုၺ်ႇ ပေႃးတွင်းလူးယဝ်ႉၵေႃႈ လူဝ်ႇၽုၺ်ႇၸွမ်းၵမ်းလဵဝ်ၼႃႇ။ ပေႃးၽုၺ်ႇၵေႃႈ မၼ်းမႃးၵမ်းလဵဝ်ၼႃႇ။ မၼ်းဢမ်ႇတွင်ႈၵႂႃႇႁဵတ်း ဢိၼ်ႇသတေႃးၼႃႇ ပေႃႇတီႇပႄႇ သွပ်ႉဝႄးၼႆႉ။ ဢၼ်ၶႂ်ႈဝႃႈၼၼ်ႉ ပဵၼ်ဢၼ်ၼၼ်ႉၼၼ်ႉဢေႃႈၼႃႇ။ ၼႂ်းသွပ်ႉဝႄးႁႃႈဢၼ်ၼႆႉ ဢၼ်ႁၢမ်းၼမ်ၼႆႉ ဢၼ်တေပၼ်တၢင်းယၢပ်ႇပီႈၼွင်ႉၶဝ်ၼႆႉ မၼ်းတေပဵၼ်ဢၼ်လႂ်ဢၼ်ၼႆႉ တေပဵၼ် ထရႄႇဝႃးသျိၼ်းၼႆႉၶႃႈ။ ဢၼ်ၼႆႉပၼ်တၢင်းယၢပ်ႇၼႃႇ ႁႅင်းၼႆႉ သွပ်ႉဝႄးဢၼ်ၶဝ်ႈမႃးၼႂ်းမိူင်းမၢၼ်ႈၼႆႉ မၼ်းပဵၼ်ဢၼ်တႄႉၶႃႈၼေႃႈ။ ဢၼ်တႄႉၵေႃႈမီးယူႇၵၼ်ၼႃႇ ႁဝ်းဢမ်ႇသိုဝ်ႉၸႂ်ႉၶႃႈၼႃႇ။ ပေႃးႁဝ်းဢမ်ႇသိုဝ်ႉၸႂ်ႉၼႆ မၼ်းတေမိူၼ်ႁိုဝ်လႃႇၼႆၶႃႈ တေၽုၺ်ႇၼႄဢၼ်ၼႃႇ ဢၼ်တီႈဝႆႉရတ်ႉၶႃႈၼႃႇ။ မၼ်းယင်းဢၼ်သမၢတ်ႉၼႆၶႃႈ။ ဢၼ်ၼႆႉၼႆႉ ပေႃးႁဝ်းၵႂႃႇသိုဝ်ႉၸႂ်ႉၼႆ ပေႃးႁဝ်းတေလႆႈပၼ်ငိုၼ်းမွၵ်ႈ ပေႃးငိုၼ်းမၢၼ်ႈၼႆႉ တေမီးမွၵ်ႈ 4-5 မိုၼ်ႇၼႆၶႃႈၼေႃႈ။ ၼၼ်ႉၼႃႇ ပေႃးသိုဝ်ႉၸႂ်ႉ ၵေႃႈၵႃႈၼင်ႇႁိုဝ် ႁဝ်းတေလႆႈသိုဝ်ႉၸႂ်ႉၼႆ မိူဝ်ႈလဵဝ်ၼႆႉ မၼ်းႁဝ်းပႆႇႁႂ်ႈ ရႄႇၵျႃႇသတႃႇၼႃႇ။ ပေႃးႁဝ်းသိုဝ်ႉၵွၼ်ႇ ၼင်ႇၵွႆႈပဵၼ်ၼႃႇ။ ပေႃးႁဝ်းသိုဝ်ႉၵွၼ်ႇ ၶဝ်ၼင်ႇၵွႆႈပၼ်ၵီးၼႃႇ။ ဢၼ်ၼႆႉၼႆႉ ပေႃးႁဝ်းၶႂ်ႈလႆႈၵီးၼႃႇ ႁဝ်းတေလႆႈၸႂ်ႉၶဝ်သၢမ်ဢၼ်ၼႆႉၼႃႇ။ တႃႇတေႁဵတ်း ဢႅၵ်ႉတီႇဝဵတ်ႉၼႆႉ မိူၼ်ၼႆ ဢႅၵ်ႉတီႇဝဵတ်ႉၸႂ်ႉၼၼ်ႉ တေမီးၵီးဢၼ်ၼႆႉ ႁီးၸႅၼ်ႇဢၼ်ၼႆႉ ၶရႅၵ်ႉဢၼ်ၼႆႉ ၼႆႉၼႆႉ ႁဝ်းတေလႆႈၸႂ်ႉၶဝ်သၢမ်ဢၼ်ၼႃႇ တႃႇတေသၢင်ႈသွပ်ႉဝႄးၼႆႉ။ ဢၼ်ၶႃႈလၢတ်ႈၵႂႃႇမိူဝ်ႈလဵဝ်ၼၼ်ႉၵေႃႈ မၼ်းတိုၵ်ႉပဵၼ်လိၵ်ႈၼၼ်ႉလႄႈၼႃႇ၊ ၶႂ်ႈႁၼ်ၼႂ်းတႃၵေႃႈတေႁၼ် ဢမ်ႇႁၼ်ၼႂ်းတႃၵေႃႈတေပဵၼ်လႆႈၼၼ်ႉၼႃႇၼေႃႈ။ ၵေႃႈဢမ်ႇၵီႈၸႂ်ဢၼ်ၵွၼ်ႇၶႃႈ။ ၶႃႈတေသၢင်ႈလဵဝ်ၶႃႈ မိူၼ်ၸိူင်ႉဝႃႈ ပေႃးၼႂ်းထရႄႇၼႃႇ မၼ်းတေလႆႈၸႂ်ႉၶဝ်သၢမ်ဢၼ်ၼႆႉ၊ မၢင်ဢၼ်ၼႆႉၸၢင်ႈပဵၼ်ဢၼ်ၼႆႉ မၢင်ဢၼ်ၼၼ်ႉၸၢင်ႈပဵၼ်ဢၼ်ၼႆႉ မၢင်ဢၼ်ၼၼ်ႉၸၢင်ႈပဵၼ်ဢၼ်ၼႆႉၼႆ ၶႃႈတေႁဵတ်းၼႄတင်းသၢမ်ဢၼ်ၼႃႇ။ ဢၼ်တႃႇတေႁဵတ်းဢၼ်ၼႆႉၼႃႇ ႁၢမ်ႈၼမ် မၼ်းႁဝ်းလႆႈၸႂ်ႉသွပ်ႉဝႄးမႃးၼႆႉ ႁၢမ်ႈၼမ်ၶႃႈၼႃႇ မၼ်းပဵၼ်ဢၼ်ၼႆႉၶႃႈၼႃႇ ႁၢမ်ႈၼမ်ၼႃႇ။ ၸိူင်ႉၼၼ်ၼႆႉ မၼ်းလႃႇလီပဵၼ် ၼႆႉၵေႃႈ မၼ်းလႃႇလီပဵၼ်။ မိူဝ်ႈလဵဝ်ၼႆႉ ပဵၼ်ၵႃႈပၼ်သီးဝႃးယေး ပိူၼ်ႈႁဵတ်းၵိၼ်ၵၢၼ်မႃးၵေႃႈ မီးပိူၼ်ႈၼႆၶႃႈၼႃႇၶႃႈၼေႃႈ။ မၼ်းလႃႇလီပဵၼ် တေမႃးဢၼ်ၼႆႉ ပၼ်ၸႂ်ႉ 3-4 ဝၼ်း မိူၼ်ၵႃႈ 7 ဝၼ်းၼႆၵေႃႈ ႁၢမ်ႈၼမ်ၼၼ်ႉ ပဵၼ်ဢၼ်ၼႆႉၶႃႈ။ ၼင်ႇႁိုဝ် ပေႃးဝႃႈမၼ်းပဵၼ်ဢၼ်ၼႆႉသေတႃႉ ၼင်ႇႁဝ်းတေလႆႈၸႂ်ႉ ၾင်ႇသျိၼ်ႇ ဝႃႈဢမ်ႇၼၼ်ၵေႃႈ ႁဝ်းတေလႆႈၸႂ်ႉ ပိူၼ်ႈလွင်ႈသုၵ်ႉၸႂ်ႁဝ်း တဵမ်တဵမ်ထူၼ်ႈထူၼ်ႈ ဝႃႈၼႆ ႁဝ်းတေလႆႈၸႂ်ႉ တဵမ်တဵမ်ထူၼ်ႈထူၼ်ႈၼႆၼႃႇ ႁဝ်းတေၸႂ်ႉၶဝ်သၢမ်ဢၼ်ၼႆႉၶႃႈ။ ၶဝ်သၢမ်ဢၼ်ၼႆႉၵေႃႈ ၵႄႈၶႆပၼ်ၵၼ်ၶႃႈ။ ယၢမ်းၼႆႉ မႃးၸၢမ်းတူၺ်းၶႃႈၼေႃႈ။ မိူဝ်ႈလဵဝ်ၶႃႈ ႁဝ်းတေၸၢမ်းတူၺ်း ၵီးၼႆႉၼႃႇ။ ၵီးၼႆႉတႄႉ မၼ်းယၢပ်ႇၶႃႈ။ ပေႃးဝႃႈသိုဝ်ႉၶူၺ်သွပ်ႉဝႄးဢၼ်ၼႆၵေႃႈ မၼ်းပႃးမႃးၼၼ်ႉၶႃႈၼႃႇ။ ၵီးၼႆႉ ဢၼ်ပဵၼ်ႁၢင်ႈၼူၵ်ႉပႅၵ်ႉဢွၼ်ႇဢၼ်ၼၼ်ႉ ႁၢင်ႈၼူၵ်ႉပႅၵ်ႉဢွၼ်ႇဢၼ်ၼႆႉ မၼ်းပႃးမႃးၼၼ်ႉ ၼၼ်ႉပဵၼ်ၵီးၼေႃႈၶႃႈ။ ၼၼ်ႉၶႃႈ တေမီးၶႃႈၼႃႇ။ မိူၼ်ၼင်ႇဢၼ်ၼႆႉ ဢၼ်ၼႆႉၼႆႉ ၶႃႈတေလႆႈၸႂ်ႉၵီးၸႅၼ်ႇၼႆၶႃႈၼႃႇ။ ၶႃႈတေႁႃတူၺ်း ဢၼ်ၵီးၸႅၼ်ႇၶႃႈ ၵမ်းၶႃႈၼေႃႈ။ ၵီးၸႅၼ်ႇၼၼ်ႉၶႃႈၼႆႉ တေမီးၼႂ်း ၼႂ်းၶႃႈ ၼႂ်းၶႃႈ ၵီးၸႅၼ်ႇ တေၵိုၵ်းပႃးၼႂ်းၶႃႈ တေပဵၼ်ပရူဝ်ႇၵရႅမ်ႇၾၢႆႇဢၼ်ၼႆႉ ၵေႃႈ ၵွၼ်ႇပႆႇတေၽုၺ်ႇၶဝ်ၸိူဝ်းၼႆႉၶႃႈၼႃႇ၊ ၵွၼ်ႇပႆႇတေၽုၺ်ႇၶဝ်ၸိူဝ်းၼႆႉ တေလႆႈပိၵ်ႉဝႆႉပဵၼ် ဢႅၼ်ႇတီႇဝၢႆးရတ်ႉ ႁဝ်းဢၢၼ်ႇၶႃႈ။ တိၵ်ႉဝႆႉမူတ်းႁႂ်ႈလီၼၼ်ႉၶႃႈၼႃႇၼေႃႈ။ ဢၼ်လွင်ႈယႂ်ႇၼႆႉ ဢၼ်ပဵၼ် Defender ၼႆႉၶႃႈၼႃႇ Windows Defender ၼႆႉၶႃႈ။ ၼႆႉပဵၼ် Windows ၼႆႉ တႅမ်ႈႁႃလႄႈ DEFEN ၼႆႉ ဢၼ်ၼႆႉၶႃႈၼႃႇ တိၵ်ႉပႅတ်ႈဢၼ်ၼႆႉၵမ်းဝႃႈ ပေႃးဢမ်ႇတိၵ်ႉၼႆ မၼ်းၸၢင်ႈမေႃႁႅမ်ပႅတ်ႈၾၢႆႇႁဝ်းၼႆႉၶႃႈ။ မၼ်းႁူႉဝႃႈပဵၼ်ႁဝ်းလၵ်ႉၸႂ်ႉလႄႈၵေႃႈ မၼ်းၵေႃႈၸၢင်ႈႁႅမ်ပႅတ်ႈၾၢႆႇၼႆႉ ၵွပ်ႈၼၼ်ၶႃႈ တိၵ်ႉၵမ်းၶႃႈၼႃႇ။ ၶဝ်ႈမႃးၼႂ်း setting ၼႆႉၵေႃႈ ၼႆႉမႃးတိၵ်ႉပႅတ်ႈၼႆႉၶႃႈ။ ၵေႃႈ save and change ၼႆႉၶႃႈ။ ဢၼ်မၼ်းလႅၼ်လႅင်ပႅတ်ႈၶႃႈ။ မႃးတူၺ်းၼႆႉ မၼ်းလႅၼ်လႅင်ပႅတ်ႈၼႆႉ ဝႆႉၼႆလႄႈ ဢဝ်ၶႅပ်ႇလူင်းဝႆႉၵမ်း ႁဝ်းၶႂ်ႈႁၼ်ၵေႃႈ လွင်ႈႁဵတ်းၵမ်း။ ပေႃးဢမ်ႇႁဵတ်းၼၼ်ၼႆ မၼ်းၸၢင်ႈၽႅတ်ႈၾၢႆႇႁဝ်းပႅတ်ႈၼႃႇ။ ဢူဝ်ႇၶေႇ ၵမ်းၼႆႉ ၶႃႈတေမႃးၽုၺ်ႇၵီႇၸႅၼ်ႇၶႃႈၼႃႇ။ Run ဢူဝ်ႇၶေႇ ၼၼ်ႉ တိုၵ်ႉထၢမ်မူတ်းၼႃႇ။ ၵေႃႈ ဢၼ်ၼႆႉၵေႃႈ ႁဝ်းပၼ် run ၼႃႇ ၵိတ်ႉ run ဢူဝ်ႇၶေႇ ၵမ်းၼႆႉ ၵီႇၸႅၼ်ႇၼႆႉ ပေႃးႁဝ်းမႃးတဵၵ်းၼႆၵေႃႈ မၼ်းဢမ်ႇၸႂ်ႈပဵၼ်ဢၼ်ၼႆႉၵမ်းလဵဝ်ၼႃႇ။ လၢႆးၸႂ်ႉၵီႇၸႅၼ်ႇၶႃႈၼႃႇ ပဵၼ်လၢႆးၸႂ်ႉဢၼ်ၼႆႉၶႃႈၼႃႇ။ လၢႆးၸႂ်ႉၵီႇၸႅၼ်ႇဢၼ်ၼႆႉၶႃႈ။ ပဵၼ်ၵီႇၸႅၼ်ႇဢၼ်ၼႆႉၶႃႈ။ လၢႆးၸႂ်ႉဢၼ်ၼႆႉ ပေႃးႁဝ်းမႃးတဵၵ်းၼိူဝ်ၼႆႉၼႆၵေႃႈ ႁဝ်းတေၸႂ်ႉသွပ်ႉဝႄးဢၼ်လႂ်ၼႆ ႁဝ်းတေၸႂ်ႉဢၼ်ၼႆႉၶႃႈ။ ႁဝ်းတေၸႂ်ႉဢၼ်ၼႆႉၼႆ ႁဝ်းတေလႆႈတႅမ်ႈၸိုဝ်ႈသႂ်ႇၵၼ်ၼႆၶႃႈ။ ၵီႇၸႅၼ်ႇၼႆႉ SMADOV ၶႃႈၼႃႇ။ မၼ်းပဵၼ် DAV ၶႃႈၼႃႇ ပဵၼ် DOV ၶႃႈၼႃႇ။ တူၺ်းၵၼ်ၼႃႇ SMADOV ၶႃႈၼႃႇ။ မၼ်းမၢႆထိုင် DOV ၵွပ်ႈၼၼ် ၶႃႈတေၸႂ်ႉ DOV လႆႈမႃးၵေႃႈ မႄႈၶႃႈ လႆႈၵေႃႇပီႇၼႆႉၶႃႈၼႃႇ။ ၼႆႉပဵၼ်ၵီႇၸႅၼ်ႇၶႃႈၼႃႇ။ ၵေႃႇပီႇ ရီႇၵျႅတ်ႉသတႃႇ ၶဝ်ႈမႃးၼႂ်း သႅတ်ႉတိင်ႇ ၼႆႉၶႃႈၼေႃႈ။ ၶဝ်ႈမႃးၼႂ်း သႅတ်ႉတိင်ႇ ၼႆႉ ၵီႇၼႆႉ မီးၼႆႉၶႃႈ။ သႂ်ႇၼႆႉ တႅမ်ႈသႂ်ႇ SMADOV ၼႆႉၼေႃႈ ရီႇၵျႅတ်ႉသတႃႇ ၼႆႉၶႃႈ။ ဢူဝ်ႇၶေႇ ၵမ်းၼႆႉၼၼ်ႉၼႃႇၶႃႈၼႃႇ ပဵၼ် ရီႇၵျႅတ်ႉသတႃႇ ယဝ်ႉ ၵမ်းၼႆႉ သွပ်ႉဝႄးႁဝ်း ၸႂ်ႉလႆႈတဵမ်တဵမ်ထူၼ်ႈထူၼ်ႈယဝ်ႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပဵၼ် R ၼႆႉၶႃႈၼႃႇ ၼႆႉပဵၼ် ၵီႇၸႅၼ်ႇ ၼႆႉပဵၼ် ၾူးဝႃးသျိၼ်း ၵႂႃႇဝႆႉယဝ်ႉၶႃႈၼႃႇ။ လုၵ်ႉတီႈဢၼ်ၼႆႉၶႃႈၼႃႇ လုၵ်ႉတီႈ ထရႄႇဝႃးသျိၼ်းၼႆႉၵေႃႈ ၶိုၼ်းယဵၼ်းၵႂႃႇပဵၼ် ၾူးဝႃးသျိၼ်း ဢၼ်ၼႆႉဝႆႉယဝ်ႉၶႃႈ။ ႁဝ်းၸႂ်ႉလႆႈတဵမ်တဵမ်ထူၼ်ႈထူၼ်ႈယဝ်ႉၼၼ်ႉၶႃႈၼႃႇၼေႃႈ။ မိူဝ်ႈတႄႇၸၢင်ႈၼႆႉ မၼ်းပၼ်ၸႂ်ႉဢၼ်ၼႆႉ ပေႃးမၼ်းပၼ်ၸႂ်ႉဢၼ်ၼႆႉၼႃႇ မၼ်းၸႂ်ႉလႆႈၶၢဝ်း 7 ဝၼ်း 8 ဝၼ်း။ ပေႃးမၼ်းပၼ်ၸႂ်ႉတေႃႇထိုင် ပေႃးပွႆႇၵေႃႈ ၾင်ႇသျိၼ်းႁဝ်းဢမ်ႇလႆႈ ဢမ်ႇလႆႈတဵမ်ထူၼ်ႈ။ မိူၼ်ၸိူင်ႉဝႃႈ မၼ်းႁႅမ်ပၼ်မႅင်းၼႂ်းၶဝ် မႅင်းႁႃႈမဵဝ်းၼႆႉ မၼ်းတေႁႅမ်ပၼ်သၢမ်မဵဝ်း ၼၼ်ႉၵေႃႈ သွင်မဵဝ်းၸိူင်ႉၼႆၶႃႈ။ မၼ်းႁႅမ်ပၼ်လႆႈတင်းႁႃႈမဵဝ်း။ ပေႃးပဵၼ် ၾူးဝႃးသျိၼ်းၼႆၵေႃႈ မၼ်းတွင်ႈၵႂႃႇႁႅမ်ပၼ်တင်းလႆႈတင်းႁႃႈမဵဝ်းၼၼ်ႉၼႃႇၼေႃႈ။ ဢူဝ်ႇၶေႇ ၵမ်းၼႆႉ ၵီႇၸႅၼ်ႇႁဝ်းယဝ်ႉၵႂႃႇၶႃႈၼေႃႈ။ ၵီႇၸႅၼ်ႇယဝ်ႉၵႂႃႇ ၵမ်းၼႆႉ ၶိုၼ်းမႃးတူၺ်းၵီႇၶႃႈ။ ၵီႇၼႆႉ သွပ်ႉဝႄးၶႃႈၼႆႉ ၶႃႈသၢင်ႈဝႆႉၶႃႈၼေႃႈ။ ဢဝ်လႆႈမႃးတူၺ်းၵီႇ ၵီႇၼႆႉ တေၸႂ်ႉဢၼ်လႂ်။ ဢေႃႈ ၸႂ်ႉဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ လူဝ်ႇႁဵတ်း ဢႅၵ်ႉတီႇဝဵတ်ႉ ၼႃႇၶႃႈ။ ဢၼ်ၼႆႉၵေႃႈ ပဵၼ် ထရႄႇဝႃးသျိၼ်း ၼႃႇၶႃႈ။ ၶႃႈတေႁဵတ်းႁႂ်ႈပဵၼ် ၾူးဝႃးသျိၼ်း ဝႅပ်ႇ ဢၼ်တႃႇၵူၵ်ႉ ၼႆႉၶႃႈၼႃႇ။ ၼႃႇ မၼ်းယင်းၵူၵ်ႉၼႃႇ ၶႃႈမီးၼႆႉ ၶႃႈတေတူၺ်းၵႂၢမ်းမၼ်း ၼႂ်းဢၼ်တီႈၵႂႃႇ ဢေႃႈ ၼႆႉၶႃႈၼႃႇ ဢၼ်ၼႆႉ ၵီႇၼႆႉ ၶဝ်ႁွင်ႉ သီႇရီႇယႄႇၵီႇ ၸႂ်ႉလူၼ်ႉၼဵၵ်းၼႆႉၶႃႈၼႃႇ တီႈၵေႃႈ ၵေႃႇပီႇၵီႇမႃးသႂ်ႇ ဢၼ်ၼႆႉ မၼ်းၵိုတ်းပႃးၸွမ်းၼူတ်ႉပႅတ်ႉၶႃႈ ၼႆႉၶႃႈ ဢဝ်ၼႆႉသႂ်ႇၶႃႈၼႃႇ ၵေႃႇပီႇၼႆႉသႂ်ႇ ၵေႃႇပီႇၵီႇၼႆႉမႃးသႂ်ႇ ဢၼ်ၼႆႉပဵၼ်ၵီႇၶႃႈ ၼႆႉတႄႉမၼ်းယၢပ်ႇၶႃႈၼႃႇ ၵီႇၼႆႉ ႁႅတ်ႉၼႆႉၼႃႇ ရီႇၵျႅတ်ႉသတႃႇၼႃႇ ဢူဝ်ႇၶေႇ ဢဝ်ၵီႇမၼ်းလႆႈၶႃႈၼႃႇ ယၢင်ႇၼႆ ဢၼ်ၼႆႉပဵၼ်ဝႃးသျိၼ်းသုင်ၼႆၵေႃႈ ၵီႇၶႃႈ ၼႆႉသမ်ႉလႄႈ the launch cannot be activated ၵေႃႈမၼ်းၵေႃႈ တၢမ်းၵႂႃႇဢၢၼ်ႇၼႃႇ မၼ်းလႆႈ လၢႆးသႂ်ႇၵီႇၼႆႉ ပဵၼ်ၸိူင်ႉၼႆၶႃႈ။ ပေႃးဢၼ်ၼႆႉ မၼ်းလႆႈၶႃႈ ၶိုၼ်းတၢမ်းၵႂႃႇဢၢၼ်ႇၶႃႈ။ ၼႆႉၵေႃႈ မၼ်းလႆႈၶႃႈ။ ဢူဝ်ႇၶေႇ ဢၼ်ၼႆႉ မၼ်းလႆႈၵေႃႈ ၶိုၼ်းတၢမ်းၵႂႃႇ သွပ်ႉဝႄးထႅင်ႈဢၼ်ၼိုင်ႈၶႃႈ။ မၼ်းပဵၼ်ဝႃးသျိၼ်းဢၼ်သုင်ၼႆႉ မၼ်းလႆႈဢေႃႈ။ သွပ်ႉဝႄးထႅင်ႈဢၼ်ၼႆႉ ၵမ်းၶႃႈၼႃႇ တေႁႃသွပ်ႉဝႄးၵမ်း။ ဢူဝ်ႇၶေႇၶႃႈ တႃႇတေၸႂ်ႉဢၼ်ပဵၼ်ၵီႇၼႆႉၶႃႈၼႃႇ ၶႃႈတေသၢင်ႈပဵၼ်သွပ်ႉဝႄးဢၼ်ၶႃႈ တေၸႂ်ႉၵီႇၼႆႉၶႃႈၼေႃႈ။ သၢင်ႈသွပ်ႉဝႄး တီႈၶႃႈၵေႃႈ မၼ်းမီးဝႆႉ တေသၢင်ႈဢဝ်ၼႆႉ မႃးသၢင်ႈလႆႈသွပ်ႉဝႄးဢၼ်ၼႆႉၶႃႈၼေႃႈ။ AWS AWS မႃးသၢင်ႈသွပ်ႉဝႄးၼႆႉၶႃႈ။ ၵူၼ်းပေႃးသၢင်ႈၼႆႉ မၼ်းၵေႃႈဢမ်ႇယၢပ်ႇၶႃႈ။ ၼႆႉဢၼ်လပ်းႁူလပ်းတႃ ၼႆႉဢၼ်တႃႇလီ ပေႃးမိူၼ်ၸိူင်ႉၼၼ်ၼႆၵေႃႈ I accept this agreement ၼႆၵေႃႈ ၼႆႉဢၼ်တႃႇငၢႆႈၼႆႉ တီႈၵေႃႈ မၼ်းၵေႃႈလႆႈၶႃႈ။ မၼ်းယၢပ်ႇ သၢင်ႈသွပ်ႉဝႄးၼႆႉ လပ်းႁူလပ်းတႃၼႆႉၵေႃႈ မၼ်းပဵၼ် ၾူးဝႃးသျိၼ်း ပဵၼ်ၼၼ်ၶႃႈ ဢၼ်ယၢပ်ႇတႃႇႁဝ်းၶႃႈ။ သၢင်ႈယဝ်ႉၼႃႇ။ ၶႂ်ႈမႃးတူၺ်း ပဵၼ်ဢၼ်ၼႆႉၶႃႈ။ သွပ်ႉဝႄးဢၼ်ၼႆႉၼႃႇ မၼ်းၽဵတ်းသင်ပၼ်ၼႃႇၼႆ။ မိူၼ်ၼင်ႇၾၢႆႇဢႃႇ သွပ်ႉဝႄး ဢဝ်ၾၢႆႇၼႂ်း USB ဢႃႇ ၼၼ်ႉၵေႃႈ ၼႂ်းႁႅတ်ႉတိတ်ႉႁဝ်းဢႃႇ ဢၼ်ၽႅတ်ႉၺႃးၸိူဝ်းၼၼ်ႉၼႃႇ မၼ်းၶိုၼ်းႁွင်ႉမၼ်းလႆႈၶိုၼ်းၶႃႈ။ သွပ်ႉဝႄးဢၼ်ၼႆႉ မၼ်းၶႅမ်ႉၼႃႇၶႃႈ။ မၼ်းၶႅမ်ႉ ပေႃးဝႃႈမၼ်းၶႅမ်ႉၼႆၼၼ်ႉလႄႈ မၼ်းသီၶဵဝ်ၶႃႈ ပိူၼ်ႈတေဢမ်ႇပၼ်ၸႂ်ႉလၢႆလၢႆ။ ၼၼ်ႉၼႃႇ မၼ်းတေၸႂ်ႉသိုဝ်ႉဝႃႈၸိူင်ႉၼႆၼႃႇ မႃးတူၺ်းၼႂ်း ဢပၢဝ်ႉ ၶွင်ၸိူင်ႉၼႆၼႃႇ မႃးတူၺ်းၼႂ်း ဢပၢဝ်ႉ ၸိူင်ႉၼႆၼႃႇ။ ၵမ်းၼႆႉ ၶိုၼ်းမႃးတူၺ်းၼႂ်း ရႄႇၵျိတ်ႉသတႃႇ ၼႆႉၼႃႇ ၼႆႉၼႃႇ မၼ်းပႆႇလႆႈသေၵိၼ်ၶႃႈၼႃႇ လူဝ်ႇႁဵတ်း ဢႅၵ်ႉတီႇဝဵတ်ႉၼႃႇ။ ပေႃးဢမ်ႇႁဵတ်း ဢႅၵ်ႉတီႇဝဵတ်ႉၼႆ သီၶဵဝ် ပေႃးႁဝ်းၶွင်ႉ မိူၼ်ၼင်ႇႁဝ်းၶွင်ႉၶႅပ်းႁၢင်ႈၼႆႉၶႃႈ ပဵၼ်ၵႂၢမ်း ပေႃးဝႃႈ ႁဝ်းၶွင်ႉၶႅပ်းႁၢင်ႈၼႆႉ ဢၼ် လဵၵ်ႉဝႃႈပဵၼ်ၼႂ်းလႂ် ၼႂ်းလႂ်ၼႆၵေႃႈ ႁဝ်းလိူၵ်ႈပၼ်ၼႆၵေႃႈ ႁဝ်းၼႅၵ်ႉၵႂႃႇၶႃႈၼေႃႈ။ ပေႃးတေၶွင်ႉတိၵ်းတိၵ်းၼႆ တေယွၼ်းၵိၼ်ၶႃႈ။ ဢၼ်ၼၼ်ႉ ၶႃႈဢမ်ႇႁဵတ်းၼႄ ပေႃးၶႂ်ႈႁဵတ်းၼႄၼႆ မၼ်းတေၶိုင်ႁႅင်းၼႃႇၶႃႈၼႃႇ။ ၶႂ်ႈႁဵတ်းၼႄ မၼ်းတေၶိုင်ႁႅင်းၼႃႇ။ ၵမ်း ႁဵတ်းၼႄ ႁဵတ်းၼႄ ဢမ်ႇလႆႈတေဝႆႉ ၶႅပ်းဢၼ် ၶႅပ်းႁၢင်ႈၶႃႈ ၽႅတ်ႈၵႂႃႇ မၼ်းၼမ်ႁႂ်ႈ ၼႆႉၼႃႇ မၼ်းတေၶိုင်ၼႃႇ။ ၵေႃႈသႂ်ႇထႅင်ႈၼႃႇ။ ဢူဝ်ႇၶေႇ ဢဝ်ၶႃႈဝႆႉၼႃႇ DDR4 ၼႆႉၶႃႈ ပေႃးၶၼ်ႁႅၵ်ႈၵႂႃႇ မၼ်းပၼ်ဝႆႉ မၼ်းပၼ်သိမ်းၶႃႈ မၼ်းယွၼ်းၵိၼ်ၵမ်းလဵဝ်ၶႃႈၼႃႇ။ ပေႃးယွၼ်းၵိၼ်ၵမ်းလဵဝ်ၵေႃႈ မၼ်းသုၵ်ႉသၵ်ႉၵႂႃႇႁဝ်းၶႃႈၼႃႇ။ ၼင်ႇႁိုဝ်တေၸႂ်ႉလႆႈတဵမ်တဵမ်ထူၼ်ႈထူၼ်ႈၼႃႇ မၼ်းလူတ်ႇမႃးသႂ်ႇပၼ်ၵိၼ်ၶႃႈၼႃႇ။ ဢၼ်ၼၼ်ႉသႂ်ႇၵိၼ် မၼ်းၵေႃႈယၢပ်ႇၼႃႇ ၼႆႉမႃးတီႈမူၺ်ႉ ရႄႇၵျိတ်ႉသတႃႇၼႆႉၵေႃႈ မႃးသႂ်ႇပၼ်ၵိၼ်ၵၼ်ၼႃႇ။ ၼႆႉၶႃႈ ၵိၼ် မၼ်းတိုၼ်းပႃးဝႆႉၼႂ်းၼူၵ်ႉပႅတ်ႉ ၾၢႆႇမၼ်းမႃးၸွမ်းယူႇၼႃႇ သီႇရီႇယႄႇၼႆႉၶႃႈ။ မႃးတိၵ်းၼိုင်ႈၼႆႉၵေႃႈ မႃးၵေႃႇပီႇဢဝ်ၼႆႉသႂ်ႇၶႃႈၼႃႇ။ မိူဝ်ႈၵႆႈႁဝ်းၵေႃႇပီႇသႂ်ႇဢမ်ႇလႆႈၶႃႈၼႃႇ မိူဝ်ႈဢၼ်ၼၼ်ႉၼႆႉ ဢၼ်ၼၼ်ႉၼႆႉ မၼ်းပဵၼ်ဝႃးသျိၼ်းဢၼ်ၵိုင်ႇၵၼ်ၼႃႇ မၼ်းတေလႆႈၼႃႇ။ မႃးၵေႃႇပီႇပွႆႇသႂ်ႇၼႆႉၼႃႇ ဢႅၵ်ႉတီႇဝဵတ်ႉ ၼႆႉၶႃႈၼႃႇ ရႄႇၵျိတ်ႉသတႃႇ သၵ်ႉသႅတ်ႉၾူးလီႇ မိူဝ်ႈႁဵတ်းရႄႇၵျိတ်ႉသတႃႇယဝ်ႉၵေႃႈၶႃႈ ၼႆႉမၼ်းၼဵၵ်းၼႂ်းတၢင်းၵႂၢမ်းမႃး ၼႆႉရႄႇၵျိတ်ႉသတႃႇ ၼႆႉၶႃႈၼႃႇ။ ႁဝ်းႁဵတ်းရႄႇၵျိတ်ႉသတႃႇ ႁဝ်းဝၢၼ်ႈလႆႈၵမ်းလဵဝ်ၶႃႈ။ ၵမ်းၼႆႉလႆႈႁဵတ်းႁၢင်ႈဢွင်ႇလႆႈ လႆႈငၢမ်းငၢမ်းၶႃႈၼေႃႈ။ ၶႃႈ ၵမ်းၼႆႉယဝ်ႉၵႂႃႇၼႂ်းသွင်ဢၼ်ၼေႃႈၶႃႈၼေႃႈ။ ၵိုတ်းၵၼ်ထႅင်ႈ ၶရႅၵ်ႉ ၶရႅၵ်ႉၼႆႉ တေသၢင်ႈၼႂ်းသွပ်ႉဝႄးထႅင်ႈဢၼ်ၼႃႇ တႃႇၸႂ်ႉၶရႅၵ်ႉ ၶရႅၵ်ႉၼႆႉ ႁမ်ႉၼမ်ၼႆႉ ၶႂ်ႈမႃးတူၺ်း ၵႆႉပဵၼ်ဢၼ်လႂ်ဢႃႇၼႆႉ မႃးတူၺ်းၼႂ်း ဢိၼ်ႇထႃႇၼႅတ်ႉ တၢဝ်းလူတ်ႉ မႅၼ်ႇၼေႇၵျႃႇ လႄႈၶႃႈၼေႃႈ။ ဢိၼ်ႇထႃႇၼႅတ်ႉ တၢဝ်းလူတ်ႉ မႅၼ်ႇၼေႇၵျႃႇ ဢၼ်ၼႆႉ ၽႂ်ၵေႃႈတေႁူႉၸၵ်းၵၼ်ၵူႈၵေႃႉၶႃႈၼႃႇ။ ဢိၼ်ႇထႃႇၼႅတ်ႉ တၢဝ်းလူတ်ႉ မႅၼ်ႇၼေႇၵျႃႇ ၼႆႉၶႃႈၼႃႇ တႃႇႁဝ်းတေတၢဝ်းလူတ်ႉဢဝ် ဝီႇတီႇဢူဝ်ႇ သင်သင် ၼိူဝ်ဢိၼ်ႇထႃႇၼႅတ်ႉၼၼ်ႉၶႃႈၼႃႇ။ လၢႆး ၼႆႉ ရႄႇၵျိတ်ႉသထရေးသျိၼ်း ဢၼ်ၼႆႉၵေႃႈပဵၼ် ရႄႇၵျိတ်ႉသတႃႇ ၶႃႈလႄႈၼႃႇ တီႈႁဵတ်းၼႄဢၼ်လႂ်ၵၼ်ၼႃႇ။ ပေႃးႁမ်ႉၼမ်ၼႆႉ မၼ်းပႆႇပဵၼ်ၶႃႈၼႃႇ။ ၵေႃႈဢၼ်ၼႆႉၶႃႈ သႂ်ႇဝႆႉဢၼ်ၼႆႉ ၵမ်းၼႃႇ။ ဢေႃႈၶႃႈ သၢင်ႈသွပ်ႉဝႄးဢၼ်မႂ်ႇၶႃႈ။ ၶႃႈတေသၢင်ႈဢၼ်ပဵၼ် Wondershare ၼႆႉၶႃႈၼေႃႈ။ Wondershare ၼႆႉ ၵမ်းၼႃႇ။ ဢူဝ်ႇၶေႇၶႃႈ ၼဵၵ်းမၼ်း ဢူဝ်ႇၶေႇ။ ဢဝ်ၼႆႉ ဢၼ်တၢင်း လႄႈ ဢၢႆႇဢႅတ်ႉသ် ၼႆႉ ဢၼ်တၢင်းၵႂႃႇတီႈၼႆႈၶႃႈၼႃႇ။ မၼ်းယၢပ်ႇလၢႆးသၢင်ႈၼႆႉ လႄႈၵေႃႈ ႁဵတ်းႁႂ်ႈမၼ်းၵႂႃႇၸိူင်ႉၼႆၶႃႈ ယၢပ်ႇၼႆႉ။ ဢူဝ်ႇၶေႇ ၶိုၼ်ႈမႃးၼႂ်းလႅင်း ၾိၼိတ်ႉ ၼႆႉၼႃႇ ဢူဝ်ႇပၼ်ႇ Wondershare။ ဢၼ်ၼႆႉမၼ်းၶျႅၵ်ႉၸႂ်ႉ ၶျႅၵ်ႉၵမ်းၾူၼ်းၼႃႇၶႃႈ မၼ်းတူၺ်းလူး ၼႆႉတမ်ႇပၼ်ၸႂ်ႉဝၼ်းၶႃႈ ဇီးရူဝ်းၼၼ်ႉၼႃႇ။ ပေႃးဝႃႈၸႂ်ႉသိုဝ်ႉၵမ်းလဵဝ်ၶႃႈ ၼႆႉပၢႆၼဝ်ႉ မၼ်းၵေႃႈႁႂ်ႈရီႇၵျႃႇသတႃႇၵၼ်ၼႆၵမ်းလဵဝ်ၶႃႈ မၼ်းသုၵ်ႉသၵ်ႉ ၶဝ်မီးသုၵ်ႉသၵ်ႉ ဢၼ်ၼႆႉမၼ်းၸၢင်ႈႁဵတ်းပၼ်ၼႃႇ မၼ်းပႅၵ်ႉၵႅတ်ႉပၼ် ပဵၼ်ၸိူင်ႉဝႃႈ ၵွၼ်ႇတႅၵ်ႉၾူၼ်းႁဝ်းဢႃႈ ဢၼ်ပဵၼ်မၢႆၾူၼ်းႁဝ်း တႆးၵေႃႉဝႃႈတေလႅၵ်ႈၾူၼ်းၼႃႇ မႃးသဵပ်ႇသၢႆ ႁဵတ်းပႅၵ်ႉၵႅတ်ႉၼႆႉ ႁဵတ်းပႅၵ်ႉၵႅတ်ႉဝီႇတီႇဢူဝ်ႇ ဝႃႈၶႅပ်းႁၢင်ႈ ဢၼ်ၼၼ်ႉလႆႈမူတ်းၼႃႇ ၼႆႉၼႃႇ မၼ်းဢမ်ႇပၼ်ၸႂ်ႉ မၼ်းပဵၼ် ၾရီးထရၢႆႇလႅပ်ႉ မၼ်းပဵၼ် 0 တေးၼႃႇ ၸႂ်ႉလႆႈ တေၸႂ်ႉလႆႈမိူၼ်ၼႆႉ ၵေႃႈဢၼ်ၼၼ်ႉၼႆႉ ႁဵတ်းပႅတ်ႈႁႂ်ႈ 0 တေးႁၢႆ ႁႂ်ႈၸႂ်ႉလႆႈတေႃႇထိုင် ဝိၼ်းတူဝ်းၵေႃႈတူၵ်းၼႃႇ တူဝ်ႁဵတ်းၼၼ်ႉၼႃႇ ပိၵ်ႉၵမ်းၼႃႇ ပိၵ်ႉၵမ်းၼိုင်ႈ ၵူႈတူဝ်ၼၼ်ႉၼႆႉ ၵူႈမီး မီးၼႃႇ ဢူဝ်ႇၶေႇ ဢဝ်မႃးႁႃလႆႈၼႂ်း တီႇၾႅၼ်ႇတႃႇ ၵမ်းၼႆႉ ပဵၼ်ဢၼ်ၼႆႉႁႃႉ ပႅတ်ႉၼႆႉႁႃႉ ယဝ်ႉၵေႃႈ patch.exe ပဵၼ်သွပ်ႉဝႄးၼႆႉႁႃႉ ၼႅတ်ႉ ဢၼ်ၼိုင်ႈၵမ်းၼႆႉ မၼ်းတေ press any key to continue မၼ်းၼႆႉ ပၼ်ၼႆႉ မၼ်းတေႁႃၾၢႆႇ ပေႃးမၼ်းႁႃဢမ်ႇလႆႈ မၼ်းတေၶိုၼ်းမႃး ၸႂ်ႉႁဝ်းႁႃပၼ်ႁႃႉ ၵိတ်ႉရၼ်းပၼ်ၼႃႇ မၼ်းႁႃၾၢႆႇ ႁႂ်ႈတေၶိုၼ်းလႆႈၸႂ်ႉႁႃ ဢၼ်ႁဝ်းသၢင်ႈဝၼ်းၵႂႃႇၼႆႉ တေမႃးမီးၼႂ်းသီႇၼႃႇ တေမႃးမီးၼႂ်းသီႇ ယဝ်ႉၵေႃႈ ၽူႈၵၼ်ၾၢႆႇၼႃႇ မၼ်းလႆႈသျႄး မႃးၽုၺ်ႇတူၺ်းၶႃႈၼေႃႈၼႃႇ ဝၼ်းလႆႈသျႄး မိူဝ်ႈလႂ်ၵၼ်လႄႈ ၼႆႉၶႃႈၼႃႇ ၽုၺ်ႇတူၺ်း ဢေႃႈၶႃႈ ၼႆႉၵမ်းၼႆႉ မီးယူႇၶႃႈၼေႃႈ ဢၼ်ဝႃႈ 0 တေး မိူဝ်ႈၵႆႈၼၼ်ႉ မီးယူႇၶႃႈ ၵမ်းၼႆႉ ၸႂ်ႉလႆႈ လွတ်ႈလွတ်ႈလႅဝ်းလႅဝ်းၶႃႈ ၼႆႉလႆႈ ၶရႅၵ်ႉၾၢႆႇၶႃႈၼေႃႈ ၶရႅၵ်ႉၵေႃႈ ၶဝ်ႁွင်ႉ ပႅတ်ႉၵေႃႈ ၶဝ်ႁွင်ႉ ထႅင်ႈဢၼ်ၶႃႈၼႃႇ ထႅင်ႈဢၼ် သွပ်ႉဝႄးဢၼ်ၼႆႉလႄႈ ၶႃႈတေလၢတ်ႈၼႄၶႃႈၼႃႇ ၶႃႈတေဢမ်ႇႁဵတ်းၼႄ ဢၼ်ပဵၼ်တူဝ်ၸႅၼ်ႇၼႆႉၶႃႈ တူဝ်ၸႅၼ်ႇၼႆႉ ပေႃးသၢင်ႈသွပ်ႉဝႄးယဝ်ႉၼႆ မၼ်းတေမီးၾၢႆႇဝႆႉသွင်ဢၼ်ၶႃႈၼႃႇ တေႇတႃႇ သွပ်ႉဝႄး ယဝ်ႉၵေႃႈ သတူႇတႅၼ်ႉ တေႇတႃႇ ဢိၼ်ႇသတေႃးလေးသျိၼ်း ယဝ်ႉၵေႃႈ ဢၼ်ၼႆႉ ဢၼ်တီႇဝၢႆးရတ်ႉ ဢၼ်ပဵၼ်တူဝ်ၸႅၼ်ႇၼႆႉၶႃႈ ႁဝ်းၽုၺ်ႇၶဝ်ႈမႃးၼႆႉ တေမီး ၼႆႉပဵၼ်တႃႇသၢင်ႈၼႃႇၶႃႈ ၼႆႉပဵၼ် သႅတ်ႉဢပ်ႉၾၢႆႇ ၼႂ်းၶရႅၵ်ႉၼႆႉ သမ်ႉၶိုၼ်းမႃးမီး 32 64 လႄႈ မႃးၽုၺ်ႇတူၺ်းၼႆႉ သမ်ႉတိုၵ်ႉပဵၼ်သွပ်ႉဝႄးၼႆႉၶႃႈ ၶိုၼ်းပဵၼ်သွပ်ႉဝႄးႁၢင်ႈမိူၼ်ၸိူင်ႉဢၼ်ႁဝ်းလူဝ်ႇသၢင်ႈဝႆႉထႅင်ႈၼႆႉ ၶိုၼ်းပဵၼ်ႁၢင်ႈၸိူင်ႉၼႆၵေႃႈ ဢၼ်ၼႆႉသမ်ႉႁိုဝ်လႃႇၼႆႉ ဢၼ်ၼႆႉၼႆႉ ယႃႇပေၵႂႃႇၽုၺ်ႇဢၼ်ၼႆႉ ၼႂ်းၶရႅၵ်ႉၼႆႉၶႃႈ ၵွပ်ႉပီႇၵႂႃႇၶႃႈ မၼ်းၼႆႉဝႃႈ ၶႃႈသၢင်ႈဢၼ်ၼႆႉယဝ်ႉၼႆႉ ဝႆႉဝႃႈ ၶႃႈသၢင်ႈယဝ်ႉၼႆႉၶႃႈၼေႃႈ တီႈဢၼ်ၼႆႉၼႃႇၶႃႈ သွပ်ႉဝႄး တေႃႇၸႅင်ႈ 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 ၶႃႈၼႆႉၵေႃႈ မီးလႄႈ သၢင်ႈ TROJ တေႃႇၸႅင်ႈ ၸႅင်ႈ ၼႆႉၶႃႈ တမ်ႈၽီလႆႈယၢင်ႇႁႂ်ႈၶႃႈ။ ရၢႆႉၶလိၵ်ႉၼိူဝ်ၼႆႉၵေႃႈ ဢူဝ်ႇပႅၼ်ႇ ၾၢႆႇ လူဝ်ႇၶေးသျိၼ်း ၼႆႉၶႃႈ လဵဝ်ၵွၼ်ႇၼႆႉ။ ဢေႃႈၶႃႈ ပႆႇလႆႈသၢင်ႈၼႃႇ ၵမ်း လႆႈသၢင်ႈၵမ်းၼႃႇ ၵမ်းၼႃႇ။ သၢင်ႈလီၵႂႃႇ accept file when yes okay next and click install. ၼႆႉၵေႃႈပဵၼ်ဢၼ်ႁႅမ်မႅင်းၼႆႉၵွၼ်ႇၼႃႇ။ ထႅမ်ၼႃႇ ၼႆႉၼႃႇ မၼ်းတေၸႂ်ႉသိုဝ်ႉ ၼၼ်ႉၵေႃႈ ႁဝ်းၸႂ်ႉႁဵတ်းလၢႆသႅၼ်ပၼ် ဢၼ်လႃႈၵီႈ ဢမ်ႇမီးၶႃႈၼႃႇ ၶဝ်ၸိူဝ်းၼႆႉ ဢမ်ႇမီး ႁဝ်းပိၵ်ႉပႅတ်ႈၵႃႈမၼ်းၼေႃႈ ပိၵ်ႉပႅတ်ႈ မႃးမတ်ႉတူၺ်းၵၼ်ၼႆ ၵူဝ်မီးၶႃႈၼႃႇ ဢမ်ႇမီးၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးၽုၺ်ႇတူၺ်းၶႃႈ တီႈဢၼ်တၢင်းသၢင်ႈယဝ်ႉ တေႃႇၸၼ်သီႇ ၵေႃႈ တီႈဢၼ်ၼႆႉၶႃႈ ဢေႃႈ ၸႂ်ႈၶႃႈ ႁဝ်းမႃးပိၵ်ႉပႅတ်ႈလႄႈ ရၢႆႉၶလိၵ်ႉၼိုင်ႈၶႃႈၼႃႇ ရၢႆႉၶလိၵ်ႉၼိုင်ႈ ဢူဝ်ႇပၼ်ႇၾၢႆႇလူဝ်ႇၶေးသျိၼ်း ၼႆၶႃႈၼႃႇ ဢူဝ်ႇပၼ်ႇၾၢႆႇလူဝ်ႇၶေးသျိၼ်း ဢၼ်ၼၼ်ႉၼႆၵေႃႈ ၶိုၼ်ႈမႃး ဢၼ်ၼႆႉၶဝ်ႁွင်ႉ ပႅတ်ႉ ၼႆၶႃႈၼႃႇ။ ပႅတ်ႉ ၼႆၶႃႈ။ ၼႆႉၶဝ်ႁွင်ႉ ပႅတ်ႉ ၼၼ်ႉၼႃႇ မၼ်းလူဝ်ႇ ၵေႃႇပီႇ ဢဝ်ဢၼ်ၼၼ်ႉမႃးသႂ်ႇၼႃႇ။ ဢၼ်ႁဝ်းႁဵတ်းဝႆႉ ဢူဝ်ႇပၼ်ႇၾၢႆႇလူဝ်ႇၶေးသျိၼ်း ၼႂ်းတူဝ်ၸၼ်ၼႆႉ ပဵၼ်ၼႆၶႃႈၼေႃႈ ပဵၼ်ဢၼ်ၼႆႉၶႃႈ။ မိူဝ်ႈလဵဝ်ၼႆႉ ဢၼ်ရၢၼ်းလႆႈၼႆႉ တေပဵၼ်တူဝ်ၸၼ်ဢၼ်ၼႆႉၶႃႈၼႃႇ။ ပေႃးရၢၼ်းၼိူဝ်ဢၼ်ၼႆႉၼႆႉ တေၵႂႃႇၵုၺ်ႇဢၼ်ယွၼ်းၵီးၶႃႈ။ မိူဝ်ႈလဵဝ်ၼႆႉ ၵွပ်ႈဝႃႈ မၼ်းယွၼ်းၵီးဝႆႉ တူဝ်ၸၼ်ဢၼ်ၼႆႉ ယွၼ်းၵီးဝႆႉၵေႃႈ ႁဝ်းတေဢဝ်ဢၼ်ယွၼ်းၵီးမႃးတႅၼ်းတၢင်မၼ်းပႅတ်ႈၶႃႈ။ ပုင်ႇၸၢမ်ၼႆႉ တေဝႃႈယူႇတၢင်းၵမ်းၶႃႈၼေႃႈ။ ပုင်ႇၸၢမ်ၶႃႈ တေႁဵတ်းၼႆ ပုင်ႇၸၢမ်ၼႆႉ ၼႂ်းဝၢၼ်ႈလုၵ်ႈၼႆႉၶႃႈၼေႃႈ မီးၵူႈၵေႇၵေႃႉၶႃႈ ၼႂ်းၵူၼ်းဝၢၼ်ႈၶႃႈၼႃႇ။ ၼႂ်းၵူၼ်းဝၢၼ်ႈၸိူဝ်းၼႆႉၼႆႉ ၵူႈၵေႇဝၢၼ်ႈၼႆႉ မၼ်းႁဵတ်းလွင်ႈတြႃးၼႂ်းၵူၼ်းဝၢၼ်ႈၼႆႉၶႃႈ။ မၼ်းႁဵတ်းလွင်ႈတြႃး ပွင်ႇဝႃႈ သွပ်ႉဝႄးႁဝ်း ႁဝ်းဢမ်ႇၸႂ်ႉလႆႈလီၼႆၶႃႈၼေႃႈ။ တႃႇတေဢဝ်ၵူႈၵေႇမႂ်ႇမႃးၼႆႉ ၵူႈၵေႇဢၼ်ႁဵတ်းပၼ်လွင်ႈတြႃးလီလီၼႆႉ ပေႃးႁဝ်းဢဝ်ၵူႈၵေႇမႃးမႂ်ႇ ၶႂ်ႈယူႇၸွမ်းၵၼ်သွင်ၵေႃႉဢမ်ႇလႆႈ ၵႃႈလႆႈၽႅတ်ႈ ၵႃႈလႆႈဢဝ်ၵူႈၵေႇၼႆႉပၢႆႈႁႂ်ႈၼၼ်ႉၼႃႇၼေႃႈ။ ၵႃႈလႆႈဢဝ်ပၢႆႈၵေႃႈ ဝႆႉၵူႈၵေႇမႂ်ႇ ဢၼ်တေႁဵတ်းပၼ်ၸွမ်းလွင်ႈတြႃး ၼိူဝ်ၵူၼ်းဝၢၼ်ႈၸိူဝ်းၼႆႉၼႃႇၼေႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၼႃႇၶႃႈ။ ႁဝ်းတေဢဝ်ၼႆႉဢွၵ်ႇပႅတ်ႈႁေ ႁဝ်းတေဢဝ်တူဝ်ၸၼ်ဢၼ်ၼႆႉဢွၵ်ႇပႅတ်ႈႁေၵေႃႈ ၶိုၼ်းဢဝ်တူဝ်ၸၼ်ဢၼ်မႂ်ႇ ဢၼ်ႁဵတ်းပၼ်ႁဝ်း ၾူးဝႃးသျိၼ်းၼၼ်ႉၶႃႈၼႃႇၼေႃႈ။ ဢဝ်ၼၼ်ႉမႃးတႅၼ်းတၢင်မၼ်းၼႆၶႃႈ။ ပုင်ႇၸၢမ်ၶႂ်ႈမိူၼ်ၼၼ်ၼႃႇၶႃႈ။ ဢဝ်မႃးၸၢမ်းၼႆၶႃႈၼေႃႈ။ ဢူဝ်ႇၶေႇ ၶႃႈၼႃႇ မႃးၽုၺ်ႇတူၺ်းၼႆႉၼႃႇၶႃႈ။ ပဵၼ်ၶႃႈ သၢင်ႈမိူဝ်ႈၵႆႈ ၼႂ်းတူဝ်ၸၼ်ဢၼ်ၼႆႉၶႃႈ ၽုၺ်ႇမႃး ဢၼ်ၼႆႉပဵၼ်ဢၼ်သၢင်ႈမၼ်း ၼႂ်းၶရႅၵ်ႉၼႆႉ ၼႂ်းၶရႅၵ်ႉၼႆႉ ၶႂၢမ်းၶႃႈၼႆႉ ၶႃႈတၢင်ႇဝႆႉပဵၼ် 64 ၼၼ်ႉၶႃႈၼေႃႈ။ ၼႂ်း 64 ၼႆႉ ၵမ်းၼႆႉၶႃႈ တေမႃးၽုၺ်ႇၼႂ်း 64 မႃးၵေႃႇပီႇၼႆႉၶႃႈ။ ၵေႃႇပီႇ ၶိုၼ်းမႃးသႂ်ႇၼႂ်းဢၼ်ၶႃႈၽုၺ်ႇဝႆႉ ဢၼ် ဢူဝ်ႇပၼ်ႇၾၢႆႇလူဝ်ႇၶေးသျိၼ်းၼႆႉ ၶွင်ၼႃႇ ႁဝ်းတေတႅၼ်းတၢင်ပႅတ်ႈၼႆၵေႃႈ ဢၼ်ၼႆႉၼႆႉ ႁဝ်းတေႁဵတ်း သၵိပ်ႉၶႃႈ ႁဝ်းတေႁဵတ်း ရီႇၾရႅတ်ႉၼႆၶႃႈ။ ၶွင်ၼႃႇ ႁဝ်းတေမႃးတႅၼ်းတၢင်ၼႆႉၵၼ်ၼႃႇၶႃႈၼေႃႈ။ ရီႇၾရႅတ်ႉ သျႅတ်ႉသျႅတ်ႉသျႅတ်ႉ ယဝ်ႉ ၶွၼ်ႇတီႇၼိဝ်း ဢူဝ်ႇၶေႇ ပိၵ်ႉၵေႃႈ မႃးၽုၺ်ႇတူၺ်းၵေႃႈ ၸၼ်လႆႈထႅင်ႈၵမ်းၼိုင်ႈၶႃႈ လွင်ႈတေၸၼ်ၵီးၼိုင်ႈမိူၼ်ၵၼ် တူၺ်းၼႆၶႃႈ မႃးပႅတ်ႈၵမ်းလဵဝ်ၶႃႈၼေႃႈ ဢမ်ႇယွၼ်းၵီးၶႃႈၼေႃႈ။ ၵူၺ်းၵႃႈ မၼ်းဢွၵ်ႇ ဢႄႇရႃႇ ဝႆႉၼၼ်ႉလီၶႃႈ။ ၸွမ်းၼႆႉ မၼ်းယွၼ်းၵီးၶႃႈ။ မၼ်း ရီႇသပွၼ်ႉ သွပ်ႉဝႄးထႅင်ႈတၢင်ႇဢၼ် ဢၼ်မီးသၢင်ႈၼႆႉၼႃႇ ဢမ်ႇမီးဢၼ်လႂ်ၶႃႈ ဢၼ်တႅၼ်းတၢင်ၼႆႉၼႃႇ။ ဢေႃႈၶႃႈ ၶႂ်ႈယဝ်ႉၶႃႈၵၼ်ၼေႃႈ။ ၵမ်းၼႆႉ ႁဝ်းၶိုၼ်းမႃးႁဵတ်းႁူဝ်ၶူပ်ႇတူၺ်းၶႃႈၼႃႇ။ တႃႇဝႃႈတႄႉ ဢၼ်ယၢပ်ႇတႃႇႁဝ်းၼႆႉ တေပဵၼ်ဢၼ်လႂ်ဢၼ်ၼႆႉ တေပဵၼ်ဢၼ်ၼႆႉၶႃႈၼေႃႈ။ တေပဵၼ်ဢၼ်ၼႆႉ ဢၼ်ၼႆႉလႄႈ ဢွမ်ႇလႄႈၶႃႈ တေပဵၼ်ဢၼ်ၼႆႉ။ ဢၼ်ၼႆႉ ၾူးဝႃးသျိၼ်းၼႆႉ ပေႃးသၢင်ႈၵေႃႈ ၸႂ်ႉလႆႈၵမ်းလဵဝ်ၶႃႈၼႃႇ။ ၸႂ်ႉလႆႈၵမ်းလဵဝ်။ ဢၼ်ပဵၼ် ထရၢႆႇဝႃးသျိၼ်းၼႆႉ ဢၼ်ၼႆႉၼႆႉ မၼ်းပၼ်ၸႂ်ႉ 7 ဝၼ်း ၼၼ်ႉၵေႃႈ 3 ဝၼ်း ၼၼ်ႉၵေႃႈ 0 ဝၼ်းၼၼ်ႉၼႃႇ ဝႃႈမၼ်းပၼ်ၸႂ်ႉၼႆၶႃႈ။ ၾရီးဝႃးသျိၼ်းၼႆႉၵေႃႈ ဢမ်ႇမီးပၼ်ႁႃၼေႃႈ။ ဢၼ်ၼႆႉၵေႃႈ ဢမ်ႇမီးပၼ်ႁႃ ဢၼ်ၼႆႉၵေႃႈ ဢမ်ႇမီးပၼ်ႁႃၶႃႈ။ ၵေႃႈတေမီးဢၼ်ၼႆႉဢၼ်လဵဝ်ၶႃႈ ပေႃးသၢင်ႈသွပ်ႉဝႄး ဢၼ်မီးပၼ်ႁႃၶႃႈ။ ၵမ်းၼႆႉ ဢၼ်တႃႇတေၵႄႈၶႆဢၼ်ၼႆႉၼႆႉ သမ်ႉမၼ်းမီးၶဝ်ပဵၼ်သီဢၼ်ၼႆႉၶႃႈၼႃႇ။ ၵီးဢၼ်ၼႆႉတႄႉ မၼ်းမႃးၸွမ်း ၼူတ်ႉပႅတ်ႉ ၾၢႆႇၶႃႈၼႃႇ။ NOTEPAD ၼူတ်ႉပႅတ်ႉ .txt ၼႆႉၶႃႈ။ မၼ်းမႃးၸွမ်း ၼူတ်ႉပႅတ်ႉ ၾၢႆႇ ႁဝ်းလူဝ်ႇၵႂႃႇၽုၺ်ႇၵေႃႈ ဢဝ်မၼ်းၼႆႉၶႃႈ။ ပုင်ႇၸၢမ်ၼႆႉ တေမိူၼ်ဢၼ်လႂ်ၼႆႉ တေမိူၼ်ဢၼ်ၼႆႉၶႃႈ။ ၼႆႉၼႆႉ ပႃးၵမ်းလဵဝ်ၶႃႈ။ တေမိူၼ်ဢၼ်ၼႆႉၶႃႈ serial.text ၼႆႉၶႃႈ။ တေပဵၼ်ဢၼ်ၼႆႉၵမ်းလဵဝ် ပဵၼ်ဢၼ်ၼႆႉၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉ ဝၼ်းၵီႈၸၼ်ၼႃႇ မိူၼ်ဢၼ်လႂ်ဢၼ်ၼႆႉ ၶဝ်ႈမႃးတူၺ်းၵီႈၸၼ်ၼႃႇ။ တီႈၸၼ်ႇဢၼ်ၼႆႉၼႆႉ မၼ်းတေပဵၼ် ၾၢႆႇ DOS EXE ၶႃႈၼႃႇ။ EXE ႁဝ်းတေလႆႈတႅမ်ႈသႂ်ႇပၼ်ၸိုဝ်ႈ တႅမ်ႈသႂ်ႇၸိုဝ်ႈသွပ်ႉဝႄး မိူၼ်ၼင်ႇသွပ်ႉဝႄးၶႃႈႁဵတ်းၼႆႉ မႅၼ်ႈ Advanced လႄႈ SMADOV ၶႃႈၼႃႇၼေႃႈ။ မိူဝ်ႈၶႃႈႁဵတ်း တႅမ်ႈသႂ်ႇၸိုဝ်ႈၼႆႉ ၵီႈၼႆႉ ဢွၵ်ႇမႃးတၢင်းတႂ်ႈၼႆႉ ပုင်ႇတၢမ်တေမိူၼ်ၼႆၶႃႈ။ ဢၼ်ၼႆႉ ပႃးၸွမ်းၵမ်းလဵဝ်ၶႃႈၼေႃႈ။ ၵူဝ်ဝႃႈ ဢမ်ႇႁၼ်ၸႅင်ႈလီ။ ပုင်ႇတၢမ်မၼ်းၼႆႉ တေမိူၼ် all software student data computer တေမိူၼ် Advanced မိူၼ်ၼႆၶႃႈ။ မၼ်းပဵၼ်သွပ်ႉဝႄးၵမ်းလဵဝ်ၶႃႈ။ ၵေႃႈထုၺ်ႇၵေႃႈ မၼ်းတေဢွၵ်ႇမႃးႁဵတ်းၼႆၶႃႈၼႃႇ။ တေဢွၵ်ႇမႃး လႆႈတႅမ်ႈသႂ်ႇၸိုဝ်ႈသွပ်ႉဝႄးႁဝ်း ယဝ်ႉၵေႃႈ မႃးၵေႃႇပီႇဢဝ်ၵီႈၵၼ်ၼႆၶႃႈ။ ၶိုၼ်းၵေႃႇပီႇဢဝ်ၸိုဝ်ႈသႂ်ႇၼၼ်ႉၼႆၶႃႈ။ ဢၼ်ၼႆႉပဵၼ်ၵီႈၸႅၼ်ႇၶႃႈၼေႃႈ။ ၼႆႉၵီႈၸႅၼ်ႇ ၵမ်းၼႆႉၶိုၼ်းမႃးတီႈ ၶရႅၵ်ႉ ၶရႅၵ်ႉ ဢၼ်ၼႆႉၼႆႉၵေႃႈ မၼ်းမိူၼ် ၶရႅၵ်ႉ ဢၼ်ၼႆႉၵေႃႈ မၼ်းၵေႃႈတေပဵၼ်ၾၢႆႇ DOS EXE ၶႃႈ။ ၵေႃႈၼႃႇ မၼ်းတေလႆႈ ႁဝ်းတေလႆႈၵႂႃႇႁႃၾၢႆႇသေဢၼ် ဢၼ်မႃးပၼ်ၼၼ်ႉၶႃႈၼေႃႈ။ ၾၢႆႇသေဢၼ် ဢၼ် ပႅတ်ႉၼႆႉၵေႃႈ ၶႃႈၵေႃႈၶႂ်ႈမိူၼ်ၵၼ်ၼႃႇၶႃႈ။ ပႅတ်ႉ ယဝ်ႉၵေႃႈ ၶရႅၵ်ႉၾၢႆႇၼႆႉ ၶႃႈတေလႆႈၵႂႃႇႁႃၾၢႆႇၼႂ်းသီႇ ယဝ်ႉၵေႃႈ ပရူဝ်ႇၵရႅမ်ႇၼၼ်ႉၶႃႈၼေႃႈ၊ ပရူဝ်ႇၵရႅမ်ႇၾၢႆႇၶႃႈ၊ ပရူဝ်ႇၵရႅမ်ႇၾၢႆႇ 86 ၼႆၶႃႈ။ တေလႆႈၵႂႃႇႁႃၾၢႆႇၼႂ်းၼၼ်ႉ ၸွမ်းၾူဝ်ႇတႃႇသွပ်ႉဝႄးၶႃႈၼႃႇ။ မိူၼ်ၸိူင်ႉဢၼ်ၶႃႈႁဵတ်းၼႂ်းဢၼ်ၼႆႉၼႆႉ မိူၼ်ၸိူင်ႉဢၼ်ၶႃႈႁဵတ်းဢၼ်ၼႆႉၶႃႈၼေႃႈ။ ဢၼ်ပဵၼ် Wondershare မိူဝ်ႈၵႆႈၼႆႉ Wondershare ၼႆႉ ၶႃႈၵေႃႈဢဝ်ၼႂ်းလႂ်ဢႃႈၼႆႉ ၶႃႈလႆႈႁဵတ်းၼႄၸွမ်းလဵဝ်ၶႃႈၼေႃႈ။ Installation PC Suite Wondershare ၼႆႉ ပႅတ်ႉၼႃႇ မၼ်းမိူၼ်ၼႆၼႃႇ ၼႆႉပဵၼ်ပႅတ်ႉၼႃႇ ၶႃႈ မၼ်းလဵၵ်ႉၼႆႉ မၼ်းၶၼ်ၼႆႉ မၼ်းလႆႈႁႃမၼ်း ႁႃမၼ်း ဢူဝ်ႇၶေႇ ၶရႅၵ်ႉ လႄႈ ပႅတ်ႉ ၶႃႈ မိူၼ်ၵၼ်ၼႆၶႃႈ။ ၶႃႈ မိူၼ်ၼႆလႄႈ တေၵိုတ်းတိုဝ်ႉတီႈၼႆႈၵွၼ်ႇၶႃႈၼေႃႈ။ တၢင်ႇဝၼ်းၼေႃႈ ၶိုၼ်းသိုပ်ႇၵၼ်ထႅင်ႈၶႃႈ။